ႁွတ်ႈထိုင်မႃးၼႂ်ၸဝ်ႉ ဝၼ်းထူၼ်ႈသီႇ ပီသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ မိူဝ်ႈႁိုင်ပိူင်သႂ်မႃး ဝၼ်းၼိုင်ႈ 2570 ဝႃႇ လၵ်းၼႆႉ ပီတႆး 2120 ပီၵေႃးၸႃႇသၵ်ႉၵရဵတ်ႈ 1388 ၶု ဢုတုၶၢဝ်းၽူၼ် ၼႂ်းဝႃႇ လိူၼ်ပႅတ်ႇ တုတိယ တႆး လွင်ႈမႃးဝႃႈလႆႈယူႇ 6 ၶမ်ႈ၊ လိူၼ်ၵဝ်ႈမိူင်း လွင်ႈမႃးဝႃႈလႆႈယူႇ 6 ၶမ်ႈ။ ပီၶရိတ်ႉ ဝၼ်းထီႉ 4 လိူၼ်ဢေႃးၵၢတ်ႉ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 18 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူင် လွႆသထုင်ႇ ဢိင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈပဵၼ်တွၼ်ႈၵၢၼ် ၶၢဝ်းယၢမ်းၼႂ်ၸဝ်ႉ 4 မူင်း တေႃႇထိုင် 6 မူင်း ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ဢွၼ်တၢင်းသုတ်းတႄႉၼႆႉၵေႃႈ ႁဝ်းၼင်ႈၶၢင်ႈၽၢႆႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ၽယပ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁၢတ်ႇၸႂ် တီႈဢၼ်ႁဝ်းႁူႉၼၼ်ႉ။ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ႁဝ်းၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈတၢႆ၊ ပွင်းၼႆႉၵေႃႈ ဝူၼ်ႉဝႃႈၵိူတ်ႇ၊ ပႅတ်ႇၼႆႉၵေႃႈ ဝူၼ်ႉဝႃႈတၢႆ၊ ၶဝ်ႈၼႆႉၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈလူႉ၊ ပွင်းၼႆႉၵေႃႈ ဝူၼ်ႉဝႃႈၵိူတ်ႇ၊ ပႅတ်ႇၼႆႉၵေႃႈ ဝူၼ်ႉဝႃႈတၢႆၵေႃႈလႆႈ။ ပေႃးတေဢဝ်ၵႂၢမ်းႁၢင်ႈလီဝႃႈတႄႉၵေႃႈ ပဵၼ်လူႉ၊ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈတႄႉၵေႃႈ ၵိူတ်ႇတၢႆ။ တီႈတႄႉၵေႃႈ လုၵ်ႉတီႈလဵဝ်ၵၼ်မႃး ၵိူတ်ႇပဵၼ် ယဝ်ႉၵေႃႈ လူႉတၢႆ။ ဢၼ်ႁဝ်းတူၺ်းဢၼ်ၼႆႉၼႆႉ ဢမ်ႇၸႂ်ႈဝႃႈ ႁႂ်ႈတူၺ်းလွၵ်ႇလွၵ်ႇလၢႆလၢႆ တူၺ်းႁႂ်ႈပေႃးသုတ်း ဢမ်ႇၸႂ်ႈ။ တိုၼ်းတူၺ်း တိုၼ်းဢဝ်ၺၢၼ်ႇပိင်ႇၺႃႇႁဝ်းၼၼ်ႉ ဝူၼ်ႉထတ်းသၢင်တူၺ်း ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမိူၼ်ၵဝ်ႇ။ မၼ်းၵိူင်းမႃး ၵူႈမိူဝ်ႈၵူႈဝၼ်း၊ ၵိူင်းမႃး ၵူႈဝူင်ႈၵူႈလိူၼ်၊ ၵိူင်းမႃး ၵူႈပီၼႆႉ မၼ်းလွင်ႈမႃး မၼ်းၵိူင်းမႃး၊ ၵိူင်းႁႃတၢင်းထဝ်ႈ ၵိူင်းႁႃတၢင်းပဵၼ် ၵိူင်းႁႃတၢင်းတၢႆ။ ၵွပ်ႈပိူဝ်ႈၼၼ် တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မီးဢၼ်လႂ် တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ယွၼ်ႉပိူဝ်ႈၼၼ်ၼႆႉ တေႃႇၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ ႁဝ်းယင်းဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ။ မၼ်းယူႇၸမ်ႁဝ်းယူႇၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်း မိူဝ်ႈလုၵ်ႉ မိူဝ်ႈၼွၼ်း မိူဝ်ႈယၢင်ႈ မိူဝ်ႈပႆ မိူဝ်ႈၼင်ႈ ၸိူဝ်းၼႆႉၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်း ၶဝ်ႈဢွၵ်ႇ ၶဝ်ႈဢွၵ်ႇ။ ၵိုတ်းလႄႈ ၶဝ်ႈယဝ်ႉ ယႃႇပေဢွၵ်ႇ၊ ဢွၵ်ႇယဝ်ႉ ယႃႇပေၶဝ်ႈၼႆႉ၊ ပွင်းယဝ်ႉ ယႃႇပေပႅပ်ႈ၊ ပႅပ်ႈယဝ်ႉ ယႃႇပေပွင်းၶိုၼ်းၼႆႉ။ ႁဝ်းၵေႃႈ ယင်းဢမ်ႇၸၢင်ႈၵႂႃႇသင်ႇမၼ်းလႆႈ။ ၸွင်ႇဝႃႈ ပေႃးမိူဝ်ႈလႂ်လႄႈ မၼ်းၶဝ်ႈၵႂႃႇယဝ်ႉၼႆ မၼ်းဢွၵ်ႇၶိုၼ်းၼႆၵေႃႈ ႁူႉဝႃႈမၼ်းတေတၢႆ။ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ။ ပွင်းယဝ်ႉၼႆ မၼ်းပႅပ်ႈၼႆၵေႃႈတၢႆ၊ ပႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ တီႈတႄႉ ဢၼ်ဝႃႈမႃးၼၼ်ႉၼႆၵေႃႈ ႁႂ်ႈႁဝ်းႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇတိၼ်ထိုင်ႁူဝ်ထိုင်တိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ ဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ ပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ တူဝ်ၼႆႉဢမ်ႇၸႂ်ႈၶွင်ၵဝ် ဢၼတ်ႉတႃႇ။ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶိုၼ်ႈၶၼ်ႉၶၼ် ၸႂ်ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆၵၼ်။ ၵွပ်ႈပိူဝ်ႈသင်ၼႆ တၢင်းလင်ၵေႃႈ မၼ်းပူၼ်ႉၵႂႃႇယဝ်ႉ၊ ဢမ်ႇၸၢင်ႈဢဝ်ပွၵ်ႈၶိုၼ်းမႃးမိူၼ်ၵဝ်ႇလႆႈ။ မိူဝ်ႈဝႃးလႄႈသင် ဝူင်ႈပူၼ်ႉမႃးလႄႈသင် လိူၼ်ပူၼ်ႉမႃးလႄႈသင် ပီပူၼ်ႉမႃးၼၼ်ႉလႄႈသင် မၼ်းပူၼ်ႉယဝ်ႉ၊ ဢမ်ႇၸၢင်ႈဢဝ်ပွၵ်ႈၶိုၼ်းမႃးမိူၼ်ၵဝ်ႇ၊ မိူၼ်ၼင်ႇၵူၼ်းတၢႆယဝ်ႉ၊ မိူၼ်ၼင်ႇၵူၼ်းႁူဝ်ၶၢတ်ႇ ဢမ်ႇၸၢင်ႈမႃးတေႃးၶိုၼ်းမိူၼ်ၵဝ်ႇ။ မိူၼ်ႁဝ်းထူမ်ႇၼမ်ႉလၢႆး ၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈၼႆၵေႃႈ ဢမ်ႇၸၢင်ႈဢဝ်ပွၵ်ႈၶိုၼ်းမႃးၵဵပ်းၵိၼ်ၶိုၼ်းလႆႈ။ ၵွပ်ႈပိူဝ်ႈၼၼ် တၢင်းလင်တီႈမၼ်းပူၼ်ႉယဝ်ႉၵေႃႈ ပူၼ်ႉၵႂႃႇ။ ပေႃးဝႃႈမၼ်း ၸႂ်မၼ်းပဵၼ်ၸိူင်ႉၼၼ်မႃးၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း ဝႃႈမၼ်းဝူၼ်ႉတၢင်းလင်ယူႇ ၽွင်းယၢမ်းလဵဝ်ၼႆႉ ၸႂ်မၼ်းဝူၼ်ႉတၢင်းလင်ယူႇ။ ၵမ်ႈၼမ်ၼႆႉ မၼ်းဢဝ်လွင်ႈတၢင်းလင် ဝူၼ်ႉမႃးပဵၼ်လွင်ႈတၢင်းတုၵ်ႉၶ၊ ၵိုတ်းၽိတ်း ထၢင်ႇၽိတ်း တၢင်းလင်ၼႆႉ ဝူၼ်ႉမႃးပဵၼ်တၢင်းတုၵ်ႉၶ။ ၸင်ႇဝႃႈ ထမ်ႇမတႃႇၶွင်ၸႂ်ဢၼ်ဝႃႈၼႆႉ တေဢမ်ႇႁႂ်ႈမၼ်းဝူၼ်ႉ တေဢမ်ႇႁႂ်ႈမၼ်းၽူင်ႉပိဝ် ဢၼ်ဝႃႈၼၼ်ႉ မၼ်းဢမ်ႇပဵၼ်လႆႈ။ ဢမ်ႇၸၢင်ႈၵႂႃႇဝၢင်းၶပ်ႉမၼ်းလႆႈ၊ ဢမ်ႇၸၢင်ႈၵႂႃႇၸီႉသင်ႇမၼ်းလႆႈ၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵမ်းၼႆႉ မၼ်းသမ်ႉၵႂႃႇဝူၼ်ႉၸဵၼ်းၸႃး လွင်ႈတၢင်းၼႃႈ ဝၼ်းမိူဝ်ႈၽုၵ်ႈလႄႈသင် မိူဝ်ႈႁိုဝ်းမိူဝ်ႈၼိုင်ႈလႄႈသင် ဝူင်ႈတေမႃး လိူၼ်တေမႃး ပီတေမႃးၼၼ်ႉလႄႈသင် မၼ်းမိူၼ်လိင်းဢၼ်ၼႃႇ ၸႂ်ၼႆႉ ၸွၵ်းၵႂႃႇတီႈ ၸွၵ်းၵႂႃႇတၢင်း ဢမ်ႇလႆႈတီႈၼိုင်ႈၵေႃႈ ၵႂႃႇႁႃတီႈၼိုင်ႈ၊ ဢမ်ႇၶိုင်လႆႈတီႈၼိုင်ႈၵေႃႈ ၶိုင်လႆႈတီႈၼိုင်ႈ ၸိူင်ႉၼႆ။ ပေႃးမႃးၸဵၼ်းၸႃးတူၺ်းလီလီၼႆ ဝူၼ်ႉတူၺ်းလီလီၼႆ ဝၼ်းမိူဝ်ႈၽုၵ်ႈမႃးၼႆႉၼႆႉ တေပဵၼ်သင်တႄႉ တေမီးသင်တႄႉ ယၢင်ႇတေၵိူတ်ႇၶိုၼ်ႈတႄႉ ၵေႃႈဢမ်ႇႁူႉဢမ်ႇလၢမ်းလႆႈၼင်ႇၵဝ်ႇ။ ဝူင်ႈၼႃႈမႃးၼၼ်ႉလႄႈသင် လိူၼ်ၼႃႈပီၼႃႈမႃးၼၼ်ႉလႄႈသင် ၵွပ်ႈပိူဝ်ႈၼၼ် ဢၼ်ႁဝ်းဝူၼ်ႉယူႇလွင်ႈတၢင်းၼႃႈၼၼ်ႉၼႆႉၵေႃႈ ဝူၼ်ႉလူမ်ႉလူမ်ႉလႅင်းလႅင်းၼႆဝႃႈ။ လူမ်ႉလူမ်ႉၼႆႉ ပွင်ႇဝႃႈ လူမ်ႉလူမ်ႉၼႆႉ မၼ်းဢမ်ႇမီးသင်ပဵၼ်လူမ်ႉၼႆ။ မၼ်းဢမ်ႇမီးၵႅၼ်ႇသၢၼ် ဢမ်ႇမီးလွၼ်ႉမီးၵႅၼ်ႇသင် မၼ်းပိူင်ႈမိူၼ်ၼင်ႇၵူၼ်းႁဝ်းတိုၵ်ႉၼွၼ်းလပ်းယူႇ။ ဝူၼ်ႉလွင်ႈတၢင်းၼႃႈၼၼ်ႉ ၵမ်ႈၼမ်ၼႆႉ မၼ်းထၢင်ႇယႂ်ႇတႃႇတၢင်းၼႃႈ။ ဢဝ်လွင်ႈတၢင်းၼႃႈၼၼ်ႉ မၼ်းပဵၼ်လွင်ႈတၢင်းသုၶ ၸူဝ်ႈၵႅပ်ႉၸူဝ်ႈၶၢဝ်း ထၢင်ႇယႂ်ႇတၢင်းၼႃႈ။ ၵွပ်ႈပိူဝ်ႈၼၼ်ၼႆ တၢင်းၼႃႈၼႆႉၵေႃႈ ဢမ်ႇႁူႉဝႃႈမၼ်းတေၵိူတ်ႇၶိုၼ်ႈသင်မႃး၊ မၼ်းပိူင်ႈမိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ထိုင်တီႈႁဝ်းမိုၼ်းတႃမႃးၼႆႉ ဢမ်ႇမီးသင်တႄႉ တၢင်းၼႃႈၼၼ်ႉ။ ၵမ်းၼႆႉ ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ မၼ်းမႃးၸူးႁဝ်းယဝ်ႉဢႃႈ။ ဢၼ်ၸဵပ်းလႄႈသင် တုၵ်ႉၶလႄႈသင် ၶၢၼ်ဢူၵ်းၶၢၼ်ၸႂ် ၸႂ်ၽူင်ႉၸႂ်ပိဝ် မႃးၸူးယဝ်ႉ။ ၵူၺ်းၵႃႈ ႁဝ်းသမ်ႉဢမ်ႇဝူၼ်ႉမၼ်း၊ မၼ်းမႃးၵေႃႈ ပွႆႇမၼ်းမႃးၸိူင်ႉၼၼ်။ ၼႆႉပွင်ႇဝႃႈ ႁၼ်ယူႇ ၵူၺ်းၵႃႈ ဢမ်ႇဝူၼ်ႉ ဢမ်ႇၸဵၼ်းၸႃး ဢမ်ႇဝူၼ်ႉ ဢမ်ႇထတ်းသၢင်။ ၼၼ်ၵေႃႈ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဢမ်ႇမီးယဝ်ႉ မီးသုတ်းမီးသဵင်ႈ ဢမ်ႇမီးၶွပ်ႇမီးလႅၼ် ၵႂႃႇ ၵႃႈဝႃႈၵႃႈပဵၼ်။ ၼၼ်ႉလႄႈသင်ၼႆႉ ဢၼ်ၼႆႉၵေႃႈ မၼ်းပိူင်ႈမိူၼ်ၼင်ႇ ၵူၼ်းတႃမွတ်ႇဝႃႈ။ ပႃႇလိႁွင်ႉ ဢဝိၸ်ႉၸႃႇ၊ ထမ်းမီးယူႇၵေႃႈ ဢမ်ႇႁၼ်ဝႃႈ၊ ထမ်းၸႂ်ႈယူႇၼႆၵေႃႈ ဢမ်ႇႁူႉဝႃႈ။ ထမ်းမၼ်းဝႃႈၼၼ်ႉ မၼ်းၵဵဝ်ႇလူၺ်ႈလွင်ႈ ဢၼ်တီႈမၼ်းၸဵပ်းယူႇၼၼ်ႉလႄႈသင်၊ တီႈဢၼ်ၸႂ်မၼ်းႁပ်ႉႁူႉယူႇ ၽူင်ႉပိဝ်ယူႇၼၼ်ႉလႄႈသင်၊ တီႈဢၼ်မၼ်းတိုၵ်ႉႁဵတ်းၵၢၼ် မိူဝ်ႈလႂ်မိူဝ်ႈၼၼ်ႉယူႇၼၼ်ႉလႄႈသင်၊ တီႈမၼ်းႁဵတ်းၵၢၼ်ယူႇ ၼႂ်းပတ်ႉၸုပၼ်ႇ ၽွင်းယၢမ်းလဵဝ် တီႈမၼ်းပဵၼ်သၼ်ႇတတိ ဢၼ်ၼိုင်ႈသိုပ်ႇ ဢၼ်ၼိုင်ႈဝူၼ်ႉ ဢၼ်ၼိုင်ႈပဵၼ် ဢၼ်ၼိုင်ႈပေႃႇ ၵမ်းတၢင်းၼွၵ်ႈ ၵမ်းမႃးတၢင်းၼႂ်း ၵမ်းမႃးယူႇတီႈၼႆႈ ၸိူင်ႉၼႆၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်တြႃး ပဵၼ်ထမ်း။ မၼ်းမီးယဝ်ႉ မၼ်းၵိူတ်ႇၶိုၼ်ႈမႃးယဝ်ႉ။ ၵူၺ်းၵႃႈ ႁဝ်းသမ်ႉဢမ်ႇဝူၼ်ႉ၊ ဢၼ်ႁဝ်းဝူၼ်ႉယူႇ သမ်ႉဢမ်ႇႁၼ်တႄႉ။ ဝူၼ်ႉလၢမ်းၵႂႃႇ ၵႃႈဝႃႈၵႃႈပဵၼ်၊ တီႈဢၼ်မၼ်းမီးယူႇ သမ်ႉဢမ်ႇႁဵတ်းၵၢၼ်မၼ်း၊ တီႈဢၼ်ႁဵတ်းၵၢၼ်ယူႇၼႆႉ သမ်ႉဢမ်ႇၸႂ်ႈဢၼ်ၵၢၼ်ႁဝ်းႁဵတ်းၼၼ်ႉၼႃႇ ပဵၼ်ဝႃႈၸိူင်ႉၼၼ်။ တႄႇဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉ မၼ်းပဵၼ်ၵၢၼ်ယူႇ ၽွင်းယၢမ်းမိူဝ်ႈလဵဝ် ဢၼ်တီႈႁဝ်းမႃးၼင်ႈ တီႈဢၼ်မႃးဝူၼ်ႉထတ်းသၢင်တူၺ်း တီႈမၼ်းပဵၼ်ယူႇမီးယူႇ တီႈဢၼ်တႄႉ ထမ်းတႄႉ တီႈဢၼ်မၼ်းမီးယူႇၼၼ်ႉ ပဵၼ်ရူႇပထမ်းလႄႈ ၼႃႇမထမ်း။ ရူႇပထမ်း တီႈဢၼ်မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ ၼႃႇမထမ်း တီႈဢၼ်မၼ်းၵႂႃႇႁူႉ တီႈလွင်ႈတၢင်းၸဵပ်းၵႅၼ်ႇ တူင်ႉတွတ်ႇၼိတ်ႉသၢၼ်ႇ ၼႆႉ ပိူၼ်ႈႁွင်ႉဝႃႈ ရူႇပထမ်းၼႆႉ ၼႃႇမထမ်းၼႆႉ မၼ်းမီးတႄႉ မၼ်းယေႃတႄႉ မၼ်းႁၼ်တႄႉ တီႈမၼ်းၵိူတ်ႇၶိုၼ်ႈယူႇမိူဝ်ႈလဵဝ်ၼႆႉ ႁဝ်းသမ်ႉဢဝ်လွင်ႈတၢင်းဢၼ်ၼႆႉလႄႈ မႃးဝူၼ်ႉထတ်းသၢင် ဢဝ်လွင်ႈတၢင်းတီႈဢၼ်မၼ်းမီးတႄႉ တီႈဢၼ်မၼ်းသုတ်းသဵင်ႈၵႂႃႇယဝ်ႉ တီႈဢၼ်မၼ်းယင်းပႆႇႁူႉဝႃႈ တေၵိူတ်ႇၶိုၼ်ႈသင်မႃးတႄႉ ၸင်ႇဝႃႈ ဢၼ်ၵၢၼ်မီးယူႇသမ်ႉဢမ်ႇႁဵတ်း ၵႂႃႇႁဵတ်းတီႈၵၢၼ်ဢၼ်မၼ်းဢမ်ႇမီး ဢၼ်ထုၵ်ႇတီႈဝူၼ်ႉသမ်ႉဢမ်ႇဝူၼ်ႉ ဢၼ်ထုၵ်ႇတီႈဝူၼ်ႉသမ်ႉဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ ဢၼ်ၼႆႉပွင်ႇဝႃႈ ဢဝိၸ်ႉၸႃႇ မိုတ်ႈဝွတ်ႇ လပ်းသိင်ႇ ဢမ်ႇမီးၾႆး ၶဝ်ႈထမ်ႈ ဢမ်ႇမီးၾႆး။ ၸႂ်တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ် မီးၵွပ်ႈမီးလႅၼ် ဢဝ်လွင်ႈတၢင်းလင်တၢင်းၼႃႈ မႃးဝူၼ်ႉလေႃးလႄးသုၼ်ႇသၢၼ်ၵၼ် မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတူဝ်ႈ ဢီႈပွၵ်ႈ။ ၵေႃႈၼႆ ပေႃးႁဝ်းမႃးတူၺ်း ႁူႉႁၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇၼၼ်ႉ ဢေႃႈ ၸႂ်ၼႆႉ ႁဵတ်းသင်လႄႈပဵၼ်တၢၼ်ႇၼႆႉတၢၼ်ႇၼိူဝ်။ ပေႃးႁဝ်းမႃးယူႇလႄႈတူၺ်း ႁဝ်းႁၼ် ၸႂ်မၼ်းပဵၼ်ႁိုဝ် မီးႁိုဝ် ဝူၼ်ႉႁိုဝ် ဝူၼ်ႉတၢင်းလႂ် ပွင်ႇတၢင်းလႂ်ၵေႃႈ ႁူႉႁၼ်တၼ်းၸွမ်းမၼ်း။ ပေႃးႁူႉႁၼ်တၼ်းၸွမ်းမၼ်းယဝ်ႉၼႆၸိုင် မၼ်းတေမီးၶေႃႈထၢမ်မႃးဝႃႈ ၵွပ်ႈပိူဝ်ႈသင် ၸႂ်လႄႈ မၼ်းပေႃးပဵၼ်တၢၼ်ႇၼႆႉတႄႉ။ ပေႃးႁဝ်းမႃးတူၺ်းမႃးၼႆ ႁဝ်းတေႁၼ်ဢႃႈ ႁဝ်းတေမီးၶေႃႈထၢမ်မႃးၼႂ်းၸႂ်ႁဝ်း။ ယွၼ်ႉပိူဝ်ႈဝႃႈ ၸႂ်ဢၼ်ဝႃႈၼႆႉၼႆၵေႃႈ ဢမ်ႇၸႂ်ႈၶွင်ႁဝ်းၼၼ်ႉ ဢမ်ႇၸႂ်ႈဝႃႈ ထၢင်ႇဝႃႈမၼ်းပဵၼ်ၶွင်ႁဝ်း ဢမ်ႇၸႂ်ႈ။ ယွၼ်ႉဢမ်ႇၸႂ်ႈၶွင်ႁဝ်းၼၼ်ႉ ႁဝ်းတေဢမ်ႇၵႂႃႇထိင်းမၼ်းလႆႈ။ သမ်ႉတေႁႃလၢႆးလႂ်လႃႇၼႆ တေႁႂ်ႈမၼ်းၼိမ် တေဢမ်ႇႁႂ်ႈမၼ်းၽူင်ႉပိဝ် တၢၼ်ႇတေပိဝ်ၽူင်ႉယူႇၼမ်ၼၼ်ႉ ႁႂ်ႈမၼ်းၵေႇလူင်းဢိတ်းၼိုင်ႈၵေႃႈယင်းလီ။ တီႈမၼ်းၵေႇၼႆႉ ႁႂ်ႈမၼ်းပွတ်းပွတ်းၼႆၵေႃႈယင်းလီ။ ၸိူင်ႉၼႆၵေႃႈ မီးလၢႆးမၼ်းယူႇႁႃႉၼႆ မၼ်းၵေႃႈမီးယူႇ တီႈဢၼ်ႁဝ်းၼင်ႈမိူဝ်ႈလဵဝ်ၼၼ်ႉ။ ပေႃးဢမ်ႇၶႂ်ႈႁႂ်ႈၽူင်ႉပိဝ် ဢမ်ႇၶႂ်ႈႁႂ်ႈၸႂ်ၽူင်ႉၸႂ်ပိဝ် ပူၼ်ႉတီႈပူၼ်ႉလိူဝ် ပူၼ်ႉတၢင်းၼႃႇၼႆၵေႃႈ ပေႃးမၼ်းႁၼ်ၸဵပ်း ႁၼ်ထမ်းမႃးၵေႃႈ ၸႂ်ၼႆႉမၼ်းၼိမ်ပႅတ်ႈ။ ဢၼ်ၸႂ်မၼ်းၼိမ်ၼႆႉၵေႃႈ ပိူဝ်ႈၸဵပ်းမၼ်းမီးတႄႉ မၼ်းမႃးတႄႉ မၼ်းၸဵပ်းထိုင်ၸႂ်ထိုင်ၶေႃးတႄႉ မၼ်းယင်းတိုၵ်ႉဢဝ်လွင်ႈဢၼ်ပိဝ်ၼႆႉ ႁဵတ်းၵၢၼ်ယူႇလႄႈ ၵွပ်ႈပိူဝ်ႈလွင်ႈတၢင်းဢၼ်ပိဝ်ၼႆႉ ပဵၼ်သင်ႇၶႃႇရ မၼ်းၵႂႃႇၵႃႈဝႃႈၵႃႈပဵၼ်ၼႃႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇၵႂႃႇ မီးသုတ်းမီးသဵင်ႈၼႃႇ။ ၵေႃႈၼႆ ဢၼ်တႃႇတေတိုဝ်ႉဢၼ်ၼႆႉမႃးလႄႈ ႁႂ်ႈၸႂ်ၼႆႉပဵၼ်ဢၼ်ၼိုင်ႈဢၼ်လဵဝ်လႆႈလႄႈ ႁႂ်ႈမၼ်းၵႂႃႇၵႆၼၼ်ႉၼႃႇ ပိူၼ်ႈႁွင်ႉဝႃႈ ႁိူဝ်းလႆၵူၺ်းၵႃႈ ၸိူၵ်ႈဢမ်ႇၶၢပ်ႇ။ မိူၼ်ၼင်ႇၸိူၵ်ႈတီႈမၼ်းမတ်ႉႁိူဝ်းဝႆႉလႄႈ လွင်ႈလူမ်းၼၼ်ႉ ၽတ်ႉၵႂႃႇၽတ်ႉမႃး ၵူၺ်းၵႃႈ ၸိူၵ်ႈမၼ်းဢမ်ႇၶၢတ်ႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈလူမ်းမၼ်းၵိုတ်းယဝ်ႉ လူမ်းမၼ်းမၢၼ်ႇယဝ်ႉ ၼႆၵေႃႈ မၼ်းတေၼိမ်မႃး။ မိူဝ်ႈဢၼ်လူမ်းမၼ်းပႆႇမၢၼ်ႇၼႆႉ ပိဝ်ၵႂႃႇပိဝ်မႃးတိၵ်းတိၵ်းဢႃႈ။ မိူၼ်ၼၼ်ၼႃႇ ၸႂ်ႁဝ်းၼႆႉ မိူၼ်သၢႆလူမ်းဢႃႈ။ ၵမ်းၽတ်ႉသၢႆႉၽတ်ႉၶႂႃ ၽတ်ႉတၢင်းဢွၵ်ႇပွင်ႇတၢင်းတူၵ်း မိူၼ်ၼင်ႇၼမ်ႉပၢင်ႇလၢႆႇ တီႈဢၼ်မၼ်းလႆၶိုၼ်ႈ တီႈလူမ်းထွင်ႈၵႂႃႇထွင်ႈမႃး မၼ်းမိူၼ်ၼၼ်ၼႃႇ။ ပေႃးဝႃႈမၼ်းၼိမ်သဝ်းမႃးယဝ်ႉၼႆလႄႈ မၼ်းၵေႃႈၵိုတ်းပႅတ်ႈ ၸႂ်တူဝ်ၼၼ်ႉ မၼ်းၵိုတ်းပႅတ်ႈ မၼ်းၼိမ်ပႅတ်ႈ။ ၵွပ်ႈပိူဝ်ႈၼၼ် လၢႆးဢၼ်ၼႆႉၼႆႉ မၼ်းပဵၼ်လၢႆးႁဵတ်းႁႂ်ႈႁဝ်းၸႂ်ၼိမ် လၢႆးႁႃၸဵပ်း။ ဢမ်ႇၸႂ်ႈဝႃႈမၼ်းၸဵပ်းယူဝ်းယူဝ်း ဢမ်ႇၸႂ်ႈ။ ဢၼ်ႁဝ်းဝႃႈၸဵပ်းၸဵပ်းၼႆၼႆႉ ထၢင်ႇဝႃႈမၼ်းတေဢမ်ႇပဵၼ်သင် ဢမ်ႇၸႂ်ႈ။ ဢၼ်မၼ်းၸဵပ်း ဢၼ်မၼ်းတုၵ်ႉၶၼႆႉ မၼ်းပဵၼ်တြႃးၼၼ်ႉၵမ်းလဵဝ် ပဵၼ်တူဝ်တြႃးၼၼ်ႉၵမ်းလဵဝ် မၼ်းပဵၼ်ရုပ်ႈတြႃးၵမ်းလဵဝ်။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ပေႃးမႃးထတ်းသၢင်တူၺ်းၸဵပ်း မၼ်းတေမီးပဵၼ်ၶိုပ်ႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ မၼ်းတေမီးပဵၼ်သွၵ်ႇၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ တေမီးပဵၼ်ဝႃးပဵၼ်လၵ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ တိၵ်းတိၵ်း။ ၼႆႉမၼ်းၸင်ႇတေႁွင်ႉပဵၼ်ရုပ်ႈထၢတ်ႈ ပဵၼ်ရူႇပထမ်းၼၼ်ႉၼႃႇ။ ၸႂ်ဢၼ်ၵႂႃႇႁပ်ႉႁူႉယူႇ တီႈဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ႁူႉတူင်ႉ ႁူႉတွတ်ႇ ႁူႉၼဵတ်း ႁူႉသၼ်ႇၼၼ်ႉ ၸႂ်ၵႂႃႇႁပ်ႉႁူႉၸိူင်ႉၼႆ ႁွင်ႉပဵၼ်ၼႃႇမထမ်း ပဵၼ်ၼၢမ်ႇထၢတ်ႈ။ ဢၼ်ၼႆႉ ထၢတ်ႈတြႃးၼႆႉ မၼ်းၵိူတ်ႇၶိုၼ်ႈယဝ်ႉၼႃႇ၊ ၵိူတ်ႇၶိုၼ်ႈတီႈတူဝ် ဢမ်ႇၸႂ်ႈတူဝ် မၼ်းပဵၼ်ရုပ်ႈထၢတ်ႈ၊ ၵိူတ်ႇၶိုၼ်ႈတီႈၸႂ် ဢမ်ႇၸႂ်ႈၸႂ် မၼ်းပဵၼ်ၼၢမ်ႇထၢတ်ႈ။ ပေႃးဝႃႈ ရုပ်ႈထၢတ်ႈလႄႈ ၼၢမ်ႇထၢတ်ႈၼၼ်ႉ ရုပ်ႈထၢတ်ႈ လိၼ်ၼမ်ႉလူမ်းၾႆး တီႈဢၼ်မၼ်းယၢင်ႈသၢင်ႈပွင် သိုပ်ႇပဵၼ်သိုပ်ႇလူႉယူႇ ဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉလႄႈ ၵိုတ်းလိုဝ်ႈမၼ်းလႆႈ၊ မၼ်းၵေႃႈပဵၼ်ၵၢၼ်မၼ်းၼႃႇ။ ၼႂ်းသၽႃႇဝရုပ်ႈၼႆႉ မၼ်းပဵၼ်ဢၼိၸ်ႉၸၵမ်းလဵဝ်၊ မၼ်းပဵၼ်လူႉၵမ်းလဵဝ်။ ဢမ်ႇတူၺ်းႁႂ်ႈမၼ်းပဵၼ်လူႉၵေႃႈ မၼ်းတိုၼ်းပဵၼ်လူႉ။ ၸင်ႇဝႃႈ လၢႆးၼတ်ႉတဝိပတ်ႉသၼႃႇၼႆႉ ဢမ်ႇၸႂ်ႈဝႃႈ တူၺ်းႁႂ်ႈမၼ်းပဵၼ်လူႉ။ ပေႃးဝႃႈ တူၺ်းႁႂ်ႈမၼ်းပဵၼ်လူႉၼႆ မိူၼ်ၼင်ႇႁဝ်းၵႂႃႇဝင်းၶပ်းမၼ်း၊ မိူၼ်ၼင်ႇႁဝ်းၵႂႃႇၶႂ်ႈႁႂ်ႈမၼ်းလူႉဢႃႈ။ ၼႃႈတီႈႁဝ်းတႄႉ ႁဝ်းဢမ်ႇလူဝ်ႇၵႂႃႇဝူၼ်ႉႁႂ်ႈမၼ်းလူႉ၊ ဢမ်ႇၸႂ်ႈဝႃႈ ၵႂႃႇယၵ်ႉႁႂ်ႈမၼ်းပဵၼ်လူႉ ဢမ်ႇၸႂ်ႈ။ လွင်ႈတၢင်းပဵၼ်လူႉ ဢၼိၸ်ႉၸၼႆႉ မၼ်းတိုၼ်းႁဵတ်းၵၢၼ်ယူႇတင်းဝၼ်း၊ တိုၼ်းႁဵတ်းၵၢၼ်ယူႇၵူႈၶိင်ႇဢႃႈ။ ၼႃႈတီႈပုၼ်ႈၽွၼ်းႁဝ်းၼႆႉ ႁဝ်းလူဝ်ႇႁူႉဝႃႈ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ်ၼၼ်ႉၵူၺ်း။ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ ဢမ်ႇၸႂ်ႈၵဝ်။ ႁဝ်းလူဝ်ႇဢဝ်ၺၢၼ်ႇ ဢၼ်ဢမ်ႇၸႂ်ႈၵဝ်ၼၼ်ႉ မႃးႁဵတ်းၵၢၼ်။ ပေႃးတူၺ်းၵႂႃႇၼႆ ပေႃးဢမ်ႇႁူႉဢၼ်သၽေႃးဝႃႈ မၼ်းပဵၼ်ဢၼတ်ႉတၼႆ ႁၼ်ယူႇ ႁူႉယူႇ မီးယူႇ တူၺ်းယူႇ တိုၵ်ႉပဵၼ်ၵဝ်ဢႃႈ။ ၵွပ်ႈပိူဝ်ႈသင် ၶႂ်ႈမုင်ႈမွင်းႁႂ်ႈမၼ်းႁၢႆ၊ ၶႂ်ႈမုင်ႈမွင်းႁႂ်ႈမၼ်းလူႉ တိုၵ်ႉပဵၼ်ၵဝ်ဢႃႈၼႃႇ။ ပေႃးဝႃႈႁၼ်ယူႇ ႁူႉယူႇ မီးယူႇ ဢမ်ႇၸႂ်ႈၵဝ်လူးၼႆ ပဵၼ်ဢၼတ်ႉတ။ မၼ်းမုင်ႈမွင်းဢႃႈ ၶႂ်ႈႁႂ်ႈမၼ်းလူႉ မၼ်းတိုၼ်းလူႉႁင်းမၼ်းဢႃႈ။ မုင်ႈမွင်း မုင်ႈမွင်းသင်ၵေႃႈ ဢၼိၸ်ႉၸ ဢၼ်ဝႃႈၼႆႉ မၼ်းတိုၼ်းပဵၼ်ယူႇႁင်းမၼ်းဢႃႈ။ ဢၼ်မၼ်းလိူဝ်ဢူၵ်းလိူဝ်ၸႂ် ဢၼ်မၼ်းပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇၼၼ်ႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၼ်ႇၼၼ်ႉ ဢၼ်ၼၼ်ႉပွင်ႇဝႃႈ ဢၼ်ၸဵပ်း ဢၼ်လိူဝ်ဢူၵ်းလိူဝ်ၸႂ်ၼၼ်ႉ မၼ်းပေႃးတုၵ်ႉၶ။ ၸႂ်ႁပ်ႉႁူႉဝႃႈ မၼ်းပဵၼ်တုၵ်ႉၶ။ ၼၢမ်ႇထၢတ်ႈၵႂႃႇႁူႉဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ ဢမ်ႇၸၢင်ႈဝူၼ်ႉသင်ၼႆၵေႃႈ ဢေႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ သၼ်ႇဝႆၼႆႉ ပဵၼ်ထၢတ်ႈလူမ်း ဢမ်ႇၸႂ်ႈတူဝ်ၵဝ်ၸႂ်ၵဝ်၊ မၼ်းပဵၼ်ထၢတ်ႈလူမ်းၵူၺ်း ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼႆႉ ပဵၼ်ထၢတ်ႈၾႆး ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉ ႁဝ်းၵေႃႈသမ်ႉၶိုၼ်းဢဝ် လၢႆးဢၼ်ၼႆႉလႄႈ ႁဵတ်းၵၢၼ်မၼ်းၵႂႃႇ။ မၼ်းမႃးယဝ်ႉၵေႃႈ ႁဝ်းလူဝ်ႇႁဵတ်းၵၢၼ်ႁႂ်ႈမၼ်းယဝ်ႉ မိူဝ်ႈလႂ်မိူဝ်ႈၼၼ်ႉ၊ ႁဵတ်းႁႂ်ႈမၼ်းၸိုၼ်ႈပွတ်ႇၶၢဝ်သႂ် မိူဝ်ႈလႂ်မိူဝ်ႈၼၼ်ႉ။ မိူၼ်ႁဝ်းပတ်းၽုၼ်ႇ ပတ်းယိူဝ်ႈ ပတ်းယႃႈၼၼ်ႉၼႃႇ၊ ပေႃးမီးၽုၼ်ႇၵေႃႈ ႁဝ်းလူဝ်ႇပတ်းႁႂ်ႈမၼ်းၸိုၼ်ႈ ႁႂ်ႈမၼ်းၸိုၼ်ႈပွတ်ႇ။ ပေႃးမီးယိူဝ်ႈမီးယႃႈၼႆၵေႃႈ ႁဝ်းလူဝ်ႇပတ်း ႁဝ်းလူဝ်ႇသၢင်ႈလၢင်းႁႂ်ႈမၼ်းယဝ်ႉ၊ ယႃႇပေမၼ်းၵွင်ၵေႃႇဝႆႉ။ ၼႆႉၸင်ႇတေၵိုင်ႇတၢၼ်ႇဝႃႈ ႁဝ်းႁဵတ်းၵၢၼ် ဢၼ်လႂ်ဢၼ်ၼၼ်ႉ ႁႂ်ႈမၼ်းပေႃးယဝ်ႉတူဝ်ႈၵႂႃႇ၊ ႁႂ်ႈမၼ်းပေႃးၸိုၼ်ႈပွတ်ႇၶၢဝ်သႂ်ယူႇ။ ပေႃးပဵၼ်ၼၼ်ၼႆတႄႉၵေႃႈ ဢမ်ႇႁိုင်ၼၢၼ်းမႃးၼႆၵေႃႈ မၼ်းတေၸိုၼ်ႈမႃးတႄႉတႄႉ သႂ်မႃးတႄႉတႄႉ ပွတ်ႇမႃးတႄႉတႄႉ ထိုင် ၵေႃႈတေထိုင်ဝၼ်းၼိုင်ႈၸဝ်ႉၸဝ်ႉ။ ပေႃးႁဵတ်းယူႇၵေႃႈ မၼ်းတေယဝ်ႉဝၼ်းၼိုင်ႈၸဝ်ႉၸဝ်ႉ။ ပေႃးဢမ်ႇႁဵတ်းတႄႉ ႁူႉဝႃႈမၼ်းဢမ်ႇယဝ်ႉ။ တေဝႃႈယၢပ်ႇၵေႃႈယၢပ်ႇ တေဝႃႈငၢႆႈၵေႃႈငၢႆႈ။ ယၢပ်ႇၼႆႉၵေႃႈ ပိူဝ်ႈဢမ်ႇႁဵတ်း။ ၵွပ်ႈပိူဝ်ႈပေႃးမွင်းၶိင်ႇမွင်းၶၢဝ်းမွင်းယၢမ်းလႄႈ ငၢႆႈၼၼ်ႉၵေႃႈ ပိူဝ်ႈႁဵတ်းလႄႈ မၼ်းၸင်ႇတေငၢႆႈ။ ႁဵတ်းဝႆႉထႃႈ ဝၢႆးၼႃႈမႃး မၼ်းၸင်ႇတေဢမ်ႇယၢပ်ႇ။ ဢမ်ႇႁဵတ်း ဢၼ်ဝႃႈတႄႉ မၼ်းတိုၼ်းႁူႉဝႃႈ မၼ်းတိုၼ်းတေယၢပ်ႇ၊ မၼ်းတိုၼ်းတေဢမ်ႇမေႃမိူဝ်ႈယဝ်ႉႁေပွၵ်ႈ။ ၵၢၼ်တီႈမၼ်းၶၢင်ႉဝႆႉ ႁဝ်းဢမ်ႇႁဵတ်းၼေႃႈ၊ ပေႃးဢမ်ႇႁဵတ်းၵေႃႈ မၼ်းႁၢမ်းပႅတ်ႈယဝ်ႉၼႃႇ။ ၵၢၼ်ဢိတ်းၵၢၼ်ဝွတ်ႈ ၵၢၼ်သင်သေၵေႃႈယဝ်ႉယႃႇ တီႈမၼ်းၶဝ်ႈမႃးၼႄၸၢၵ်ႈႁဝ်းလႄႈ ၶဝ်ႈမႃးယႃႉမႃးၵဝ်း မႃးလၢႆးသေႃးလၢႆးၸၢမ်းၵေႃႈယဝ်ႉ ႁဝ်းလူဝ်ႇႁဵတ်းဢၼ်လႂ်ဢၼ်ၼၼ်ႉ ႁႂ်ႈမၼ်းယဝ်ႉၵႂႃႇ ယဝ်ႉၵႂႃႇ ႁႂ်ႈမၼ်းပေႃးသၢင်ႈလၢင်းၵႂႃႇ မိူဝ်ႈလႂ်မိူဝ်ႈၼၼ်ႉ။ မႃးတီႈတူဝ်ၼႆႉၵေႃႈ ႁဝ်းပေႃးၸုၼ်ႉတူဝ်လႆႈ၊ မႃးတီႈၸႂ်ၼႆႉၵေႃႈ ႁႂ်ႈပေႃးၸုၼ်ႉၸႂ်လႆႈၼၼ်ႉၼႃႇ။ မႃးတီႈၸဵပ်းၼႆႉၵေႃႈ ပေႃးၸုၼ်ႉၸဵပ်းလႆႈၼၼ်ႉၼႃႇ။ ၵေႃႈၼႆ လိူဝ်သေသၢမ်ပိူင်သၢမ်မၼ်းၼႆႉ ၼႂ်းလေႃးၵလူင်ႁဝ်း ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ဢမ်ႇမီးဢၼ်လႂ်။ တီႈဢၼ်မၼ်းတိတ်းၸပ်းၵပ်းႁဝ်းယူႇၼႆႉ တီႈဢၼ်ႁဝ်းႁူႉပွင်ႇၸႅင်ႈလႅင်းၸႂ်လီၼႆႉ တူဝ်ႁဝ်းလႄႈသင် ၸႂ်ႁဝ်းလႄႈသင် ဝေႇတၼႃႇၶွင်ႁဝ်းၼၼ်ႉလႄႈသင်ၼႆႉ ၵွပ်ႈပိူဝ်ႈၼင်ႇႁိုဝ် တူဝ်တီႈသမ်ႉသႃႇ ၸႂ်တီႈသမ်ႉသႃႇၼႆႉၵေႃႈ ႁႃလွင်ႈတၢင်းၵတ်းယဵၼ် ႁႃလွင်ႈတၢင်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ႁႃလွင်ႈတၢင်းၼင်ႇႁိုဝ်လႄႈ မၼ်းပေႃးတေထုၵ်ႇဢူၵ်းထုၵ်ႇၸႂ် ၼင်ႇႁိုဝ်ပေႃးတေထုၵ်ႇႁူထုၵ်ႇတႃ ၼင်ႇႁိုဝ်ပေႃးတေမႅၼ်ႈႁူမႅၼ်ႈတႃ မႅၼ်ႈႁူးလင် မႅၼ်ႈသူပ်းမႅၼ်ႈတူဝ်ၼၼ်ႉ မႅၼ်ႈၸႂ်ၼၼ်ႉၼႆၵေႃႈ ႁဝ်းၵေႃႈၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈ လွင်ႈဢၼ်သဵင်လီ လွင်ႈဢၼ်ႁၢင်ႈလီ လွင်ႈဢၼ်ႁွမ် လွင်ႈဢၼ်လီၵိၼ် လွင်ႈဢၼ်လီၼုင်ႈ လွင်ႈဢၼ်ၸိူၵ်ႈဢူၵ်းၸိူၵ်ႈၸႂ်ၼၼ်ႉၼႆၵေႃႈ ႁဝ်းၵေႃႈၶိုင်ပွင်ၵၢၼ်ယူႇ။ ဝၼ်းလႂ်ဝၼ်းၼၼ်ႉ ဝူင်ႈလႂ်ဝူင်ႈၼၼ်ႉ လိူၼ်လႂ်လိူၼ်ၼၼ်ႉ ပီလႂ်ပီၼၼ်ႉ ႁဵတ်းၵႂႃႇတိၵ်းတိၵ်း ၼႃႇ။ ႁဝ်းဝႃႈ ႁဝ်းၶႂ်ႈလႆႈသင် ၼိုင်ႈၸိူဝ်ႉၼိုင်ႈလွင်ႈ မၼ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉတေလႆႈမႃးၵမ်းလဵဝ်ဢႃႈ။ လွင်ႈဢၼ်လီထွမ်ႇ လွင်ႈဢၼ်ႁၢင်ႈလီ လွင်ႈဢၼ်ႁွမ် ဢၼ်လီၵိၼ် ဢၼ်လီၼုင်ႈ လီဝႆႉ ဢၼ်ၸိူၵ်ႈၸႂ်ၼၼ်ႉ ပေႃးႁဝ်းၵႂႃႇယိၼ်းသႂ်ႇ ႁဝ်းၵႂႃႇႁၼ်သႂ်ႇ ႁဝ်းၵႂႃႇၼူမ်သႂ်ႇ ႁဝ်းၵႂႃႇၵိၼ်သႂ်ႇ ႁဝ်းၵႂႃႇၼုင်ႈသႂ်ႇ ပေႃးႁဝ်းၸိူၵ်ႈယဝ်ႉၼႆၵေႃႈ ႁဝ်းၵေႃႈၶိုင်ပွင်ၵၢၼ် ႁဵတ်းႁၢင်ႈသၢင်ႈပွင် ႁႃမႃး တႃႇတေဢဝ်မႃးႁႂ်ႈလႆႈ လွင်ႈဢၼ်ႁဝ်းၶႂ်ႈထွမ်ႇ ၶႂ်ႈႁၼ် ၶႂ်ႈၼူမ် ၶႂ်ႈၵိၼ် ၶႂ်ႈထိ လွင်ႈဢၼ်ႁဝ်းၸိူၵ်ႈၸႂ်ၼၼ်ႉ ပေႃးဢဝ်မႃးယဝ်ႉၼႆၸိုင် ဢိမ်ႇႁႃႉ ဝိူဝ်ႇႁႃႉ၊ ပေႃးဢဝ်မႃးပွၵ်ႈလဵဝ်ၵေႃႈ ဢိမ်ႇမႃးႁႃႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးၸႂ်ႉၵႂႃႇၸႂ်ႉမႃး ဢိမ်ႇဢႃႉ သမ်ႉလူဝ်ႇႁႃဢၼ်မႂ်ႇထႅင်ႈ မၼ်းႁဵတ်းၸိူင်ႉၼႆယူႇတိၵ်းဢႃႉ။ ဢၼ်ၼႆႉ လွင်ႈတၢင်းပျေႃႇတၢင်းမူၼ်ႈ တီႈဢၼ်ထုၵ်ႇဢူၵ်းထုၵ်ႇၸႂ်ၼႆႉ မၼ်းပဵၼ်ၸိူင်ႉၼၼ်။ လွင်ႈတၢင်းဢၼ်ဢမ်ႇၶႂ်ႈယိၼ်း ဢမ်ႇၶႂ်ႈႁၼ် ဢမ်ႇၶႂ်ႈၼူမ် ဢမ်ႇၶႂ်ႈၵိၼ် ဢမ်ႇၶႂ်ႈၼုင်ႈ ဢမ်ႇၸိူၵ်ႈၸႂ်ၼၼ်ႉၼႆၵေႃႈ ႁဝ်းသမ်ႉ ပေႃးမီးၵေႃႈၶႂ်ႈဢဝ်ပႅတ်ႈ၊ ပေႃးယူႇၸမ်ၵေႃႈၶႂ်ႈလႅၼ်ႈၵႆ၊ ဢမ်ႇၶႂ်ႈထွမ်ႇ ဢမ်ႇၶႂ်ႈႁၼ် ဢမ်ႇၶႂ်ႈၼူမ် ဢမ်ႇၶႂ်ႈၵိၼ် ဢမ်ႇၶႂ်ႈၼုင်ႈ ဢမ်ႇၸိူၵ်ႈၸႂ်။ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉ ၶႂ်ႈထွမ်ႇ ထွမ်ႇၵႂႃႇထွမ်ႇမႃးဢိမ်ႇ၊ ၶႂ်ႈႁၼ် တူၺ်းၵႂႃႇတူၺ်းမႃးဢိမ်ႇ၊ ၶႂ်ႈၼူမ် ၼူမ်ၵႂႃႇၼူမ်မႃးဢိမ်ႇ၊ ၶႂ်ႈၵိၼ် ၵိၼ်ၵႂႃႇၵိၼ်မႃးဢိမ်ႇ၊ ၶႂ်ႈၼုင်ႈ ၼုင်ႈၵႂႃႇၼုင်ႈမႃးဢိမ်ႇ၊ ၸိူၵ်ႈၸႂ်ၼႃႇ ၸိူၵ်ႈၵႂႃႇၸိူၵ်ႈမႃး ႁၢမ်ႈဢိမ်ႇၼင်ႇၵဝ်ႇ။ ပေႃးယဝ်ႉၵေႃႈ သမ်ႉလူဝ်ႇၶိုင်ပွင်ၵၢၼ်ဢၼ်မႂ်ႇထႅင်ႈၼႆႉ။ မၼ်းမီးသၢမ်တူဝ်ၼႆႉ တီႈဢၼ်ႁဝ်းလဵၼ်ႈၵႂႃႇလဵၼ်ႈမႃး လႄႇၵႂႃႇလႄႇမႃး ၼင်ႇႁိုဝ်လႄႈ ပေႃးတေထုၵ်ႇဢူၵ်းထုၵ်ႇၸႂ် ႁဝ်းၵေႃႈၶိုင်ပွင်ၵၢၼ်သွၵ်ႈႁႃလွင်ႈဢၼ်ထုၵ်ႇဢူၵ်းထုၵ်ႇၸႂ်။ လွင်ႈဢၼ်တုၵ်ႉၶၼႆႉၵေႃႈ ၶႂ်ႈပၢႆႈၵႂႃႇၵူႈၽၢႆႇၵူႈပၢႆး ဢမ်ႇၶႂ်ႈထူပ်းၶႂ်ႈၺႃး။ ႁဝ်းပၢႆႈတုၵ်ႉၶ ယဝ်ႉၵေႃႈ ႁဝ်းသမ်ႉႁႃသုၶ။ ၵူၺ်းၵႃႈ ၵႃႈၸူဝ်ႈတေလႆႈသုၶမႃးၼႆႉၵေႃႈ ပဵၼ်ဢၼ်ယၢပ်ႇဢၼ်ၽိုတ်ႇ သေၶိင်ႇသေၶၢဝ်းသေယၢမ်း။ ပေႃးမဵဝ်းဢၼ်မီးၵႃႈမီးၶၼ်ၼမ် မဵဝ်းဢၼ်ႁႃယၢပ်ႇ ႁၼ်ယၢပ်ႇၼႆႉၵေႃႈ တေလႆႈၸႂ်ႉၶၢဝ်းယၢမ်း။ မၢင်ပွၵ်ႈ ႁဵတ်းႁၢင်ႈသၢင်ႈပွင် ဢၢင်ႈႁူဝ်လိူၼ်ႁူဝ်ပီ မၼ်းၸင်ႇတေလႆႈမႃး။ သမ်ႉယဝ်ႉဢႃႈ သမ်ႉလူဝ်ႇႁႃထႅင်ႈ ႁဵတ်းၸိူင်ႉၼႆယူႇ တင်းဝၼ်းတင်းဝၼ်း ႁဵတ်းၸိူင်ႉၼႆယူႇ တင်းဝူင်ႈဝူင်ႈ ႁဵတ်းၸိူင်ႉၼႆယူႇ တင်းလိူၼ်လိူၼ် ႁဵတ်းၸိူင်ႉၼႆယူႇ တင်းပီပီ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈၼႆပွၵ်ႈ တင်ႈတႄႇႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် တေႃႇထိုင်တၢႆဢႃႈ။ မၼ်းပဵၼ်ၸိူင်ႉၼႆၼႆႉ ၼႂ်းလေႃးၵၼႆႉ။ ၵႃႈၼႆႉ ႁဝ်းသမ်ႉမႃးၽိုၵ်းႁဵၼ်းႁူႉ ၼႂ်းလေႃးၵုတ်ႉတရႃႇၼၼ်ႉ မၼ်းပဵၼ်ၼႃႈမိုဝ်း ပဵၼ်လင်မိုဝ်းၵမ်းလဵဝ်။ ၵွပ်ႈပိူဝ်ႈၼႂ်းလေႃးၵၼၼ်ႉ မၼ်းလႆလွင်ႈၸွမ်းၼၼ်ႉၼႃႇ။ ႁၼ်ပိူၼ်ႈႁဵတ်းမဵဝ်းႁိုဝ်ၵေႃႈ ၶႂ်ႈႁဵတ်းမဵဝ်းၼၼ်ႉ၊ ႁၼ်ပိူၼ်ႈလႆႈၵေႃႈ ၶႂ်ႈလႆႈ၊ ႁၼ်ပိူၼ်ႈမီးၵေႃႈ ၶႂ်ႈမီး။ ၶွင်ဢၼ်မၼ်းပဵၼ်လေႃးၵၼႃႇ မၼ်းတေလႆႈၶေႉၶဵင်ႇၵၼ်။ ပိူၼ်ႈမီးလိူဝ်ၵဝ် ၵဝ်မီးလိူဝ်ပိူၼ်ႈ၊ ပိူၼ်ႈပဵင်းၵဝ် ၵဝ်ပဵင်းပိူၼ်ႈ၊ ပိူၼ်ႈတႅမ်ႇလိူဝ်ၵဝ် ၵဝ်တႅမ်ႇလိူဝ်ပိူၼ်ႈ ၸိူင်ႉၼႆၵေႃႈ မၼ်းပဵၼ်ဢၼ်လူဝ်ႇၶေႉၶဵင်ႇ မၼ်းပဵၼ်ဢၼ်လူဝ်ႇႁဵတ်းႁၢင်ႈသၢင်ႈပွင် တေလႆႈမႃး။ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ သိုပ်ႇပဵၼ်ၸိူင်ႉၼၼ်ၵႂႃႇတိၵ်းတိၵ်း။ ၵႃႈၼႂ်းလေႃးၵုတ်ႉတရႃႇၼႆႉၼႆ သမ်ႉမႃးႁဵၼ်းႁူႉ ၵွပ်ႈပိူဝ်ႈ ႁဝ်းသမ်ႉထၢင်ႇဝႃႈ ႁဝ်းပၢႆႈပူၼ်ႉၼႃႇ တုၵ်ႉၶၼၼ်ႉ လီတႄႉမၼ်းပူၼ်ႉ ပၢႆႈၵေႃႈသမ်ႉၸမ်ၶႃႈၼၼ်ႉၼႃႇ တုၵ်ႉၶၼႆႉ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်း ပၢႆႈတုၵ်ႉၶၼၼ်ႉ။ သုၶၼၼ်ႉ ႁဝ်းသွၵ်ႈႁႃတဝ်ႈႁႃၵႃႈႁိုဝ်ၼႆၵေႃႈ မိူၼ်ၼင်ႇတိုၵ်ႉၵႆႁဝ်းတိၵ်းတိၵ်းဢႃႈ။ ပေႃးဢဝ်တူဝ်ႁဝ်းဝႃႈတႄႉၼႆ ႁဝ်းၵေႃႈယုမ်ႇဝႃႈ မၼ်းၸမ်ႁဝ်းယူႇ ႁဝ်းႁႃလႆႈ ဢၼ်ပျေႃႇဢၼ်မူၼ်ႈသိူဝ်းၼႆႉ ဢၼ်ထုၵ်ႇဢူၵ်းထုၵ်ႇၸႂ်ၼႆႉ ႁဝ်းႁႃလႆႈယူႇ။ တႄႉၵႃႈႁႃၵႃႈႁိုဝ် ပေႃးဢဝ်ၼႂ်းလိုၵ်ႉလိုၵ်ႉဝႃႈတႄႉ မၼ်းတိုၵ်ႉၵႆႁဝ်းယူႇၼၼ်ႉၼႃႇ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ။ တုၵ်ႉၶၼၼ်ႉ ပၢႆႈၵႃႈႁိုဝ်ၼႆၵေႃႈ မိူၼ်ၼင်ႇတိုၵ်ႉၸမ်ႁဝ်းယူႇ ႁဝ်းဢမ်ႇႁူႉ ႁဝ်းၵေႃႈထၢင်ႇဝႃႈၵႆႁဝ်း။ တီႈတႄႉမၼ်း ပေႃးပဵၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းယူႇယဝ်ႉ ႁဝ်းဢမ်ႇႁၼ်မၼ်းၼႃႇ။ ပဵၼ်ၼၼ်ၼႃႇ ထမ်ႇမတႃႇၶွင်လူၵ်ႈလေႃးၵၼႆႉ ၸွင်ႇဝႃႈမၼ်းလႆလွင်ႈၸွမ်းၼမ်ႉ။ မီးဝႃႈ ႁဝ်းၽၢႆးႁိူဝ်းၼႆႉ ပေႃးမၼ်းလႆၼႆႉ မၼ်းဝႆးလူး မၼ်းငၢႆႈလူး မၼ်းတၼ်းႁူႉတူဝ်လူး။ ပေႃးလေႃးၵုတ်ႉတရႃႇဝႃႈၼႆၼႆႉၵေႃႈ သၢၼ်ၶတ်းလူၵ်ႈလေႃးၵ မိူၼ်ၼင်ႇၽၢႆးႁိူဝ်းၶိုၼ်ႈၼႃႇ သၢၼ်ၶတ်းလူၵ်ႈဢႃႇ။ လွင်ႈတၢင်းသၢၼ်ၶတ်းလူၵ်ႈၼၼ်ႉၼႆႉ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ၵိူတ်ႇၵေႃႈယဝ်ႉဢႃႇ ယႃႇပေၵိုင်ႉၵၢင်ႉၵူဝ်ၼႆႉ။ မိူၼ်ႁဝ်းမႃးၼင်ႈတြႃးၼႆႉ မၼ်းၸဵပ်းၵေႃႈယဝ်ႉ မၼ်းတုၵ်ႉၶၶၢၼ်ၸႂ်ၵေႃႈယဝ်ႉ မၼ်းဢမ်ႇၸႂ်ႈၵဝ်ဢၼ်တီႈဢႃႇ။ ပေႃးမၼ်းပဵၼ်ၵဝ်ၼႆႉ မၼ်းဢမ်ႇလူဝ်ႇၸဵပ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၵဝ်ၼႆႉ မၼ်းၸဵပ်း။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ တုၵ်ႉၶၼႆႉၵေႃႈ ဢမ်ႇပဵၼ်ၵဝ်၊ ပဵၼ်ဢၼတ်ႉတၼႆႉ။ ၵွပ်ႈပိူဝ်ႈႁဝ်းဢမ်ႇပၢႆႈမၼ်းပူၼ်ႉလႆႈ၊ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈမႃးငၢႆႈ ၶႃလီမိုဝ်းလီ ႁူလီတႃလီၼႆႉၵေႃႈ မိူၼ်ၼင်ႇဢႁင်ႇ ႁဝ်းဢၢပ်ႈမိူၼ်ၼင်ႇပၢႆႈလႆႈ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃး ပဵၼ်လႄႇၽႅတ်ႈၼႆႉ တၢႆၽၢၵ်ႇမႃးၼႆႉ ၸိူင်ႉၼႆတႄႉ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉ။ ၵႃႈၵႃႈလႆႈႁပ်ႉလီလီဢႃႈ ၵႃႈၵႃႈလႆႈၶၢမ်ႇဢႃႈ ၵႃႈၵႃႈလႆႈမီးဢႃႈ တၢင်းၶၢၼ်ၸႂ်ၼႆႉ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆ ႁဝ်းတေၵႂႃႇၼႄးၵေႃႉၼႆႉၵေႃႉၼႃႈ ႁဝ်းတေတုၵ်ႉၶ။ ၸွင်ႇဝႃႈ ပေႃးႁဝ်းဢမ်ႇၽိုၵ်းဝႆႉမိူဝ်ႈလဵဝ် ဢမ်ႇၽိုၵ်းဝႆႉယၢမ်းလဵဝ်တႄႉ ဝၼ်းၼႃႈမႃး ႁဝ်းတေတုၵ်ႉၶ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းပဵၼ်ဢၼ်တၢၼ်ႇ ႁဝ်းတေမေႃၽိုၵ်းဝႆႉဝၢင်းၸႂ် ၵၢၼ်တြႃးၼႆႉ။ ပေႃးမၼ်းႁဵတ်းထိုင်တီႈသုတ်း တီႈသုတ်း တီႈသဵင်ႈၼႆၵေႃႈ မၼ်းၵေႃႈတေလႆႈႁၼ် တေလႆႈၸၢမ်းပူၺ်ၼႂ်းၽဝပၸ်ႉၸုပၼ်ႇၼႆႉၵမ်းလဵဝ်။ လွင်ႈတၢင်းသုၶ ၼိရေႃးထ သဵတ်ႈၸၢၼ်ႇ မႃႇၼိပ်ႉပၢၼ်ႇၼၼ်ႉ ပဵၼ်ႁိုဝ်မီးႁိုဝ်ၼႆ မၼ်းတေၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ႁဝ်းၵမ်းလဵဝ်။ သင်ဝႃႈႁတ်းႁဵတ်းတႄႉၼႆၵေႃႈ မၼ်းၵေႃႈတေႁၼ်ၵမ်းလဵဝ်ဢႃႈ။ လႆႈၸၢမ်းၵမ်းလဵဝ်ဢႃႈ လႆႈၸၢမ်းပူၺ်ၵမ်းလဵဝ်။ ၵွပ်ႈပိူဝ်ႈၼၼ်လႄႈ တေလႆႈမႃးႁဵၼ်းႁူႉယူႇၸွမ်းတုၵ်ႉၶႁႂ်ႈလႆႈ။ မၼ်းယူႇၸွမ်းၵၼ်ယူႇဢႃႈ။ ႁဝ်းဝႃႈယူႇၼႂ်းလေႃးၵ မၼ်းတိတ်းလေႃးၵ။ ၵူၼ်းႁဝ်းၼႂ်းလေႃးၵၼႆႉ မၼ်းတိတ်းလေႃးၵၼေႃႈ။ ၵူၺ်းၵႃႈ ပေႃးႁူႉဢၼ်တၼ်းၸွမ်းမၼ်းၼႆ ႁဝ်းဢမ်ႇတိတ်းယဝ်ႉၼႃႇ။ ပေႃးႁဝ်းမႃးၽိုၵ်းႁဵတ်းတႃႇၵၢၼ်တြႃးၼႆႉ ယူႇၸွမ်းလေႃးၵ ဢမ်ႇတိတ်းလေႃးၵ။ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်းယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းဢမ်ႇတိတ်းၵၼ်။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ တေလႆႈႁဵၼ်းႁူႉလႆႈယူႇၸွမ်းမၼ်းႁႂ်ႈလႆႈ ပေႃးၶႂ်ႈပူၼ်ႉတုၵ်ႉၶ ပၢႆႈၵႃႈၵေႃႈဢမ်ႇပူၼ်ႉလႆႈ။ ပေႃးၶႂ်ႈပူၼ်ႉတႄႉၼႆၵေႃႈ တေလႆႈႁဵၼ်းႁူႉ ႁူႉလွင်ႈမၼ်းၼႆလႄႈ ယူႇၸွမ်းမၼ်းႁႂ်ႈလႆႈ ထိုင်တေပူၼ်ႉမၼ်းတႄႉဝႃႈ။ ၵွပ်ႈပိူဝ်ႈၼၼ်ၼႆ တုၵ်ႉၶမၼ်းပေႃႇမႃးၵေႃႈယဝ်ႉ ၸဵပ်းမၼ်းပေႃႇမႃးၵေႃႈယဝ်ႉဢႃႈ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ။ တုၵ်ႉၶၼႆႉ ဢမ်ႇၸႂ်ႈၵဝ်၊ ၸဵပ်းၼႆႉ ဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတ။ ယူႇၵပ်းသုၶ ယႃႇပေတိတ်းမၼ်းဝႃႈ၊ သုၶမႃးၼႆႉ ယႃႇပေၼႅတ်ႈၸူမ်းတိူဝ်ႉဝႃႈ၊ ၵမ်းမၼ်းတေၵႂႃႇၼင်ႇၵဝ်ႇၼၼ်ႉ။ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း ပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်းၼႆ ၵမ်းပေႃးယဝ်ႉႁၢႆၼင်ႇၵဝ်ႇ။ သုၶၼၼ်ႉၵေႃႈ တုၵ်ႉၶမၼ်းပေႃႇမႃးၼႆၵေႃႈ ယႃႇပေၵိုင်ႉၵၢင်ႉၵူဝ်ဢႃႈ၊ ၼႆၵေႃႈမႃးၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း ၵမ်းပေႃးယဝ်ႉၵေႃႈႁၢႆၼင်ႇၵဝ်ႇ။ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ မိူၼ်ၼင်ႇၵၢင်ဝၼ်းၼၼ်ႉၼႃႇ။ ၵၢင်ၼႂ်ၸဝ်ႉ ၽုတ်းဢွၵ်ႇမႃးယဝ်ႉ ၵၢင်ဝၼ်းတဵင်ႈ ဝၢႆးဝၼ်းမႃးတူၵ်း။ တုၵ်ႉၶၵေႃႈမိူၼ်ၼၼ် သုၶၵေႃႈမိူၼ်ၵၼ်။ ဢၼ်ပိူၼ်ႈယွင်ႈဢၢမ်းႁဝ်းၼၼ်ႉၵေႃႈမိူၼ်ၵၼ်၊ ဢၼ်ပိူၼ်ႈသႄႉၼႄးႁဝ်းၼၼ်ႉၵေႃႈမိူၼ်ၵၼ်၊ ဢၼ်ႁဝ်းမီးဢႃႇၼႃႇဢမ်ႇၼၢတ်ႈၼၼ်ႉၵေႃႈမိူၼ်ၵၼ်၊ ဢၼ်ႁဝ်းမီးဢုတ်ႉၸႃႇၶူဝ်းၶွင်ယတၼႃႇၼၼ်ႉၼႆႉၵေႃႈမိူၼ်ၵၼ်။ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇသဵင်ႈသဵင်ႈ၊ ဢမ်ႇမီးဢၼ်လႂ်တေယူႇထႃႇဝရမၼ်ႈၵိုမ်းလႆႈ။ ၶူဝ်းၶွင်ယတၼႃႇ ဢုတ်ႉၸႃႇ မၼ်းဢမ်ႇတၼ်းလူႉ ႁဝ်းလူႉဢွၼ်တၢင်းမၼ်းဢႃႈ။ မၼ်းဢမ်ႇတၼ်းတၢႆၵေႃႈ ႁဝ်းတၢႆဢွၼ်တၢင်းမၼ်း၊ ဢမ်ႇတၼ်းႁၢႆၵေႃႈ ႁဝ်းႁၢႆဢွၼ်တၢင်းမၼ်းဢႃႈ။ မၢင်ပွၵ်ႈ ႁဝ်းယင်းဢမ်ႇတၼ်းတၢႆ မၼ်းပေႃးတၢႆဢွၼ်တၢင်းဢႃႈ။ ႁဝ်းယင်းဢမ်ႇတၼ်းတၢႆ မၼ်းပေႃးႁၢႆဢွၼ်တၢင်းဢႃႈ။ ၸွင်ႇဝႃႈ ဢၼ်လႂ်ၵေႃႈယဝ်ႉၼႆႉ ဢမ်ႇဝႃႈတၢင်းၼွၵ်ႈလႄႈတၢင်းၼႂ်းၼႆႉ ဢမ်ႇပဵၼ်တီႈဢၼ်မၼ်ႈၵိုမ်းတႄႉ။ မၼ်းၸၢင်ႈမေႃလႅၵ်ႈလၢႆႈၶၢႆႉၵႂႃႇ၊ ဢီႈသင်ၵေႃႈ မၼ်းၸၢင်ႈမေႃပိူင်ႈၵႂႃႇ၊ ဢီႈသင်ၵေႃႈ မၼ်းၸၢင်ႈမေႃလူႉမေႃသုမ်းၵႂႃႇ။ ပိူၼ်ႈၸင်ႇတေႁွင်ႉပဵၼ်လေႃးၵထမ်ႇၼၼ်ႉၼႃႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ်တြႃးယဝ်ႉ မၼ်းၶႂ်ႈလေႃးၵထမ်ႇမႃးၸိူင်ႉၼႆၵေႃႈ ႁဝ်းဢမ်ႇတုမ်ႉတိူဝ်ႉ။ မၼ်းၶႂ်ႈပဵၼ်ႁိုဝ်မီးႁိုဝ်မႃးၼႆၵေႃႈ ႁဝ်းၵေႃႈဢမ်ႇတုၵ်ႉၶၸႂ်။ ႁဝ်းမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈႁဝ်းၽိုၵ်းဝႆႉၼႆ ႁဝ်းၸင်ႇလႆႈမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈၼႆ ၼႂ်းၵၢၼ်တြႃးၼႆႉ ႁဝ်းမႃးၽိုၵ်းမိူဝ်ႈလဵဝ်ၵေႃႈလီ ပွၵ်ႈသၢႆႇဝၢႆႇ ပွၵ်ႈၵႂႃႇတၢင်းႁေႃတၢင်းႁိူၼ်းယဝ်ႉၼႆၵေႃႈ မၼ်းတေပဵၼ်ၶိူင်ႈမိုဝ်း တႃႇတီႈဢၼ်ႁဝ်းတေလႆႈမေႃယူႇမေႃသဝ်း မေႃဝႆႉဝၢင်းၸႂ်ၵႂႃႇ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းလူဝ်ႇမေႃဝႆႉဝၢင်းၸႂ်။ ၶွင်တီႈဢၼ်မၼ်းၼၵ်းဝႆႉၼၼ်ႉၼႆႉ ႁဝ်းဢဝ်လူင်း ပေႃးႁဝ်းဝႅၵ်ႇၵေႃႈၼၵ်း မၼ်းဢမ်ႇမီးမိူဝ်ႈဝဝ်လႆႈ။ ဝႅၵ်ႇဢၼ်ဝႃႈၼႆႉ ႁဝ်းၵႂႃႇဝူၼ်ႉလွင်ႈပိူၼ်ႈ လွင်ႈၶဝ် ဝႃႈလွင်ႈႁဝ်း ဝူၼ်ႉလွင်ႈတႂ်ႈလွင်ႈၼိူဝ်ၼၼ်ႉ ပွင်ႇဝႃႈႁဝ်းဝႅၵ်ႇဝႆႉ။ ပေႃးၶႂ်ႈဝဝ်ၵေႃႈ လူဝ်ႇဝၢင်းလူင်း။ ဢၼ်ၼႆႉ ႁဝ်းလူဝ်ႇၽိုၵ်းဝႆႉၼႂ်းၸႂ်ၵႃႈႁဝ်းဝႃႈ ဢမ်ႇလူဝ်ႇလၢတ်ႈတီႈသူပ်းၼင်ႇၵဝ်ႇ။ ၼႂ်းၸႂ်တႄႉ မၼ်းဢမ်ႇမီးၽႂ်ႁူႉ။ ႁဝ်းမေႃဝႆႉဝၢင်းၸႂ်ၼႃႇ တုၵ်ႉၶတူဝ် ဢမ်ႇၶိုတ်းတုၵ်ႉၶၸႂ်ၼေႃႈ။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ပဵၼ်ၵွင်ၼၵ်းလူင်ၼင်ႇၵဝ်ႇဢၼ်ၼႆႉ။ မၼ်းဢမ်ႇၸႂ်ႈၶွင်ငၢႆႈငၢႆႈဢႃႈ။ တူဝ်ႁဝ်းႁင်းၵူၺ်းၵေႃႈ ပေႃးၶႂ်ႈယၢပ်ႇဢႃႈ။ ႁဝ်းၵေႃႈဝူၼ်ႉလွင်ႈပိူၼ်ႈ ႁႂ်ႈၼၵ်းလိူဝ်ၵဝ်ႇထႅင်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်တီႈႁဝ်းဝႃႈမႃးၼၼ်ႉၼႆၵေႃႈ တူဝ်ၼႆႉ မၼ်းမႃးတီႈတူဝ်ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ မႃးတီႈၸႂ်ၼႆၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်းၼႆၵေႃႈ ႁတ်းၸုၼ်ႉၸဵပ်း။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈမၼ်းၵေႃႈ ဢမ်ႇမီးမၼ်း၊ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ။ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ၼႆသင် ဝူၼ်ႉၼႆသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။